မႂ်ႇသုင်ထိုင်ၽူႈထွမ်ႇတြႃးတင်းသဵင်ႈ။ တေမႃးလူဢၢၼ်ႇ ႁူဝ်ၶေႃႈဢၼ်ဝႃႈ ၸႂ်သၢမ်မဵဝ်းလႄႈၵူၼ်း ၶိုဝ်းၽဝၸႃႇပၢၼ်ႇ ပေႃးဝႆႉၸႂ်လူဢၼ်ၼႆ တေလႆႈမေႃယူႇ လွတ်ႈလွတ်ႈလႅဝ်းလႅဝ်းယဝ်ႉ။ ပေႃးဝႆႉၸႂ်ၵူၼ်းၼုမ်ႇၼႆ တေမီးဢဵၼ်ႁႅင်း တုင်ႉတိုၼ်ႇ လႅတ်းသႅဝ်းတႃႇသေႇယဝ်ႉ။ ပေႃးဝႆႉၸႂ်ၵူၼ်းလူင်ၼႆ တေမီးၸႂ်မဵတ်ႉတႃႇတြႃး ႁူမ်ငၢမ်းသေ မေႃၶႂၢင်းလွတ်ႈပၼ်တင်းသဵင်ႈယဝ်ႉ။ ၼႂ်းၸႂ်သၢမ်ပိူင်ၼၼ်ႉ ပေႃးမႃးလေႃးၵၼ် လေႃးလႄးၵၼ်ၸိုင် ၽဝမူၼ်ႈသိူဝ်းမႃး တၢင်းယၢပ်ႇၽိုတ်ႇၵေႃႈ တေၶၢမ်ႈပူၼ်ႉၵႂႃႇလႆႈယဝ်ႉ။ ဢၼ်ၼႆႉ ၶႂ်ႈဝႃႈတႄႉ ၽႂ်သမ်ႉဝႃႈ ၶႂ်ႈႁႂ်ႈၶတ်းၸႂ် ႁႂ်ႈပဵၼ်ၸႂ်သၢမ်မဵဝ်းလႄႈ ၵူၼ်းသၢမ်မဵဝ်းၼႆႉ ၼႆယဝ်ႉ။ ပေႃးပဵၼ်ၵူၼ်းၸႂ်သၢမ်မဵဝ်းၼႆသေ မေႃပုၵ်းတၢင်ပၼ် ၽဝၸၢတ်ႈ ၽဝၸဝ်ႈၵဝ်ႇၼၼ်ႉ ပဵၼ်ၵူၼ်းဢွင်ႇမၢၼ်ၵေႃႉၼိုင်ႈ ၸုၵ်းမၼ်ႈလႆႈၼၼ်ႉယဝ်ႉ။